လဝ်ႈလဝ်ႈသၢတ်ႈၸၢင်ႈ ပီႈၸၢႆးၽႃႉလင်မၼ်းၵေႃႈ ၸွတ်ႇလၢႆမိူင်း ၶႃႈၼႆႉလၢႆမိူင်း။ ၶၼ်မႃးယုမ်ႇၸႂ်လီပီႈၸႃႉ ယိင်းၼၢင်းၼၢင်းသူႇတွင်း မုင်ႈမႂ်ႇပေႃးလီမႃးႁုပ်ႈၺႃးတေႃႇ မွၵ်ႇၼေႃႇဢွၼ်ႇဢိူဝ်ႈ ၵွပ်ႈပိူဝ်ႈၼႆလီမႃးႁၼ်ဢေႃႈ ပီႈၼွင်ႉ ပီႈၼွင်ႉၼႆႉ။ ၼႂ်းပီႈၸၢႆးၽႃႉလင်ၼေႃႈၸဝ်ႈ ၵွပ်ႈပီႈၸၢႆးၸၢင်ႈ ၸၢႆးလဝ်ႈပီႈယႃႇႁွင်ႇ ၸူးၼွင်ႉယိင်းၵႂႃႇပႆယၢင်ႇၸွမ်း သူလႄႈဢိူဝ်ႈ။ ၸူမ်းတီႈဢေႃႈ ပီႈဢိူၺ်း။ ၸၢႆးဢိူၺ်း ပဵၼ်ၸိူင်ႉၵေႃႈ ၸၢႆးဢိူၺ်း ပီႈၼႃႈ ဢဝ်ၵႂၢမ်းပၼ်ၼႃႈ ၵေႃႈလဵၵ်ႉၼၢင်း ၽွမ်ႉပဵၼ်မႃး ၶႃႈၼႆႉပဵၼ်ၼႃႈမႃး။ ပီႈဢိူၺ်း သင်ၸိူဝ်ႉမိူၼ်ၼင်ႇ သၵွၼ်ႇၵႂၢမ်းမၼ်း ပီႈမွၵ်ႇၶႆႈ တီႈၼႆႈၶမ်ႈမႃး တေယိင်းၼွင်ႉတေဢႃႇၵွၼ်ႇ။ ၸၢႆးပီႈၸဝ်ႈ ပေႃးဝႃႈယိင်းၼွင်ႉပႆႇႁူမ်ႈႁွမ်းၵွၼ်ႇၸွမ်း ပီႈမိူဝ်ႈတီႈပီႈသီႇၼႆႉ ၵႄႈလိၵ်ႈႁမ်ၶဝ် တႅမ်ႈၼႅၼ်ႈၼႃႇ သင်ပီႈမႃးၽွမ်ႉၽႆး တီႈၶမ်ႈတီႈယိင်းၼွင်ႉၶဝ် တွၼ်ႈမိူင်းဢႃႇၵႆ ၼေႃႈ ယႃႇပေဝႃႈမဵဝ်းၼႆၼႃႇ ႁွမ်ၼႃႇ ႁွမ်ၼႃႇၼႆႉ။ ဢေႃႈ ၼႆႉ ပီႈၸၢႆးၽႃႉၼွင်ႉၼႆႉၼႆႉ ၵမ်းၼႆႉ လွင်ႈတၢင်းႁၵ်ႉဢွၼ်ႇ ၼွင်ႉမႄႈပီႈၼႆႉ လႆႈၸပ်းၼႅၼ်ႈပီႈၸဝ်ႈလႄႈ တၢင်းႁၵ်ႉဢွၼ်ႇပီႈ ၸင်ႇတေပဵၼ်တႄႉ ပဵၼ်တႄႉ ဢၼ်ဝႃႈၼၼ်ႉ ၶိုၼ်းမွၵ်ႇလၢတ်ႈပဵၼ်လႄႈ ပီႈဢိူၺ်း။ ၵေႃႈထွမ်ႇလႄႈ ၼွင်ႉယိင်းဢၼ်ၼႃႇ။ ႁူဝ်တီႈၶမ်ႈလဝ်ႈႁဝ်း တူၺ်းႁူႉၵူၺ်း ပိူၼ်ႈမႃးမႅၼ်ႈၸပ်းၼႃႈၸႂ်ၼေႃႈ။ ၼႆႉၼႆႉ မိူဝ်ႈၵႆႈ ၸိုင်ဝႃႈ မျႃးတီႈၼွင်ႉဢွၼ်ႇဢီႈ တီႈပိူၼ်ႈပႆႇလႆႈပဵၼ် တူဝ်ၼွၼ်းၵႂႃႇၼေႃႈ တူဝ်ၼႆႉ လုၵ်ႈမေးၽႂ်။ ႁဝ်းဝႃႈ ပီႈၸွင်ႇ သူၼွင်ႉပႆယၢင်ႈၸွမ်း ၽွမ်ႉႁဝ်းပီႈသေလႄႈ ၽႅဝ်လပ်းမႃးတိူင်းထုင်ႉမိူင်း တီႈၸၢႆးသၢင်ႈၼႃႈႁၢင်ႈၶမ်း ၵျၢမ်ႇႁဵတ်းလိင်ႈလၢႆလၢႆ။ ၼႆႉၼႆႉ မၢင်ပွၵ်ႈမၢင်ၽဝ်ႇ တူဝ်ၵဝ်ႇယိင်းဢွၼ်ႇၼွင်ႉ ပၢၵ်ႇဝႃႈ မဵဝ်းၽူႈၸၢႆးဢွၼ်ႇ ဢၼ်ၼႆႉႁဝ်းဝႃႈ ၵႅၼ်ႇၵူဝ်ၸွၵ်းတွၼ်း ပီႈၶမ်ႈဝၼ်းၼၢင်းဢၢႆး။ ၼၢင်းႁၢင်ႈလီပီႈၼေႃႈႁဝ်းၼႆႉ မၼ်းၶဝ်ပဵၼ်ၶူးၸၢႆး ၸႅတ်ႈၸၢႆးသၢင်ႈ ၶိုဝ်းတွၼ်းလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ် ၶိုဝ်းတွၼ်းလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ် လွင်ႈတႄႉဢိူဝ်ႈ တႄႉဢိူဝ်ႈၼေႃႈ။ မိူၼ်ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ပီႈၵေႃႈယၵ်ႉၵႂႃႇၼႃႈၽၢၵ်ႇ မၢၵ်ႇတႃၵႅမ်ၵၢင် လႅၵ်ႈၼၢင်းတႄႉဢိူဝ်ႈ ပီႈတေသမ်ႉဢမ်ႇလွတ်ႈ မီးၵေႃႉယူႇႁူမ်ႈတၢမ်ၸႂ်ၼေႃႈ။ လႂ်လႄႈပဵၼ်ၸိူင်ႉၼၼ်ယဝ်ႉ လႂ်လႄႈပဵၼ်ၸိူင်ႉၼၼ်ယဝ်ႉ ၶမ်းပီႈႁဵတ်းၶေႃႈၵႂၢမ်း လိင်ႇလႄႈလၢႆတၢင်း။ ၼႆႉၼႆႉ သၢင်ႈၽဵင်ႇၽၢႆႇဢွၼ် တွၼ်ႈသၢႆပီႈသူတႄႉ ၸွၼ်ႉမူႇမႂ်ႇ ယႂ်ႇပဵၼ်ၸၢတ်ႈၵူၼ်းၼႆႉ ၶမ်ႈႁၢင်ႈလီ ပီႈၼွင်ႉႁဝ်း ပႆႇမီးၵေႃႉတေၶၢင်း။ ပဵၼ်ၼၼ်ယူႇတႄႉၼႄ ပီႈဢိူၺ်း။ ပဵၼ်တႄႉ ၸွင်ႇလၢတ်ႈယဝ်ႉ ၼွင်ႉၼႆႉၼႃႇ။ သၢႆပီႈမၢႆသလၢင် ဝႆႉၸဵမ်မိူဝ်ႈႁဝ်း ပီႈယင်းတိုၵ်ႉ ဢၼ်လႆႈငိၼ်းသတၢင်ႇ ၺႃးၶမ်ႈၼႃႇတီႈ သဵင်ၼွင်ႉႁၵ်ႉပိူၼ်ႈ ပီႈမိူင်းၵႆ ႁဝ်းပီႈမၢႆဝႆႉ ႁဵတ်းၼႆလူင် တႄႉတႄႉၼေႃႈ။ သင်ဝႃႈ ပေႃးသူတေပဵၼ် သေတၢင်းႁဝ်း လဝ်ႈၼၢင်း ပီႈၼွင်ႉ တူၺ်းဝၼ်း သဵၼ်ႈတၢင်း ယၢင်ႈႁဝ်း ဢမ်ႇပိူင်ႈၵႆလူင်။ မီးတၢင်းလႂ်ၶႃႈ ပီႈဢိူၺ်း။ ၵေႃႈထွမ်ႇၼႃႇ ၼၢင်းၼႃႇ။ သင်ဝႃႈ ၸၢႆးပီႈၼွင်ႉ ပႆတႄႉ မိူၼ်ႁၢင်ႈတီႈလႅပ်ႈ ၵႃႈသေႁႃႈႁူၵ်းဝၼ်း ၸႂ်ႈပီႈ ၵေႃႈထွမ်ႇၼႆၼႃႇ။ ၼႆႉၼႆႉ တူၺ်းလူတၢင်းပႃႇ ပႃႇပႅၵ်ႇ ၽိူဝ်ႇပႅၵ်ႇ မႆႉလၼ်ႇႁွင်ႈ တမ်ဝူင်းၵုင်း သွႆႈလွႆ လိူၵ်ႈၶိုၵ်ႉၸၼ်။ ၼၢင်းႁၢင်ႈလီ ပီႈၼွင်ႉ ပေႃးဝႃႈ တေသမ်ႉၸေႈၶီႈ ၶီႈမၢၵ်ႇပၼ်ႇ ၸၼ်ၼႅၼ်ႈဝၢၼ်ႈ ႁွင်ႉယွၼ်းသဵၼ်ႈတၢင်း တႄႉၼၢင်းလီ ပီႈၼွင်ႉ လၢႆးဢမ်ႇသၢင်ႈတေႃႇ ၶွင်မိူဝ်ႈလဵဝ်တႄႉ ၶွင်ပိူဝ်ႈတၢင်းၵႂႃႇ မၼ်းယၢပ်ႇၽိုတ်ႇ သၼ်ႇလွင်ႈတႄႉတႄႉၼေႃႈ။ ပဵၼ်ၸိူင်ႉၵေႃႈ ဢဝ်ၵၢင်ႈႁူဝ်ၸႂ် ဢၼ်တီႈၸိူင်ႉၸၢင်ႈလႄႈ ၵေႃႈထွမ်ႇလႄႈ ၼွင်ႉဢိူၺ်း။ ၸႂ်ယႂ်ႇလုၵ်ႈပီႈၵၼ် ၸႂ်ယႂ်ႇလၢၼ်ပီႈၶုၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီမေးႁႂ်ႈသိူဝ်း ၸႂ်ပိုင်ႈမႆႈမႆႈႁၵ်ႉ ၸႂ်ပိုင်ႈလၵ်ႉလၵ်ႉၵူၼ်း ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီႈ မီးငိုၼ်းၸင်ႇၵႆႉ ၸႂ်ပိူၼ်ႈယႃႈၸႂ်လၢႆ ၶွင်ၶၢႆယႃႈဢဝ်တွၼ်ႈပီႈၼွင်ႉ ၸႂ်ၵေႃႈဢဝ် မဝ်ၵေႃႈပႅတ်ႈ ၸႂ်ပိူၼ်ႈၸၢင်ႈႁၢမ်ႈပဝ်ႇ ၸႂ်တူဝ်ၵဝ်ႇၸင်ႇဝႆႈ ၸႂ်ပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ႇ ပီႈလူဝ်ႇ ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ ၽူႈထွမ်ႇငိၼ်း ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ဢၢၼ်ႇႁေႃးဝႃႈ PANKAO ႁေႃးဢွၵ်ႇမႃးဝႃႈ ပဵၼ်ပၢၼ်ၵဝ်ႇ။ ၸွႆႈၵၼ် ထွမ်ႇငိၼ်း လူတူၺ်း ၽတ်းႁေႃး တိတ်းတၢမ်းၵၼ်ၼမ်ၼမ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်လူႇၵၢပ်ႈဢၢပ်ႈ သူင်ႇပၼ်ထိုင်ႁိူၼ်းထိုင်ယေး ၼႃႈၵၢၼ်ၼႃႈငၢၼ်း ၼႂ်းလူတ်ႉလႃးၵႃးၶီႇသေလႄႈ ၸွႆႈၵၼ်ထီႇၽဵဝ်ႈ ၶိုင်ပွင်ၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၼင်ႇႁိုဝ်တေၶိုပ်ႈၵၢပ်ႈၶိုပ်ႈပၢၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီပၢႆးမွၼ်း လွင်ႈႁေႃး လွင်ႈတႅမ်ႈ လွင်ႈႁႆႈ လွင်ႈတိုင် ၶွင်ပီႈၼွင်ႉတႆး ၸွမ်းၵၼ်ၼႆလႄႈ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁဝ်းၶႃႈၵေႃႈ မႃးၸွႆႈၵၼ်ထွမ်ႇငိၼ်းၼေႃႈ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႆႉၼႆႉ ဢၼ်ၵဝ်သႂ်ႇၸိူဝ်းဢၼ်ၵဝ်ၼႆႉၵေႃႈ ၵွႆဝႆႉ။ မိူဝ်ႈၼႆႉ တေၵႂႃႇႁႃမႄႈၼႃႇလီႇ သႂ်ႇၸိူဝ်းဢၼ်ၵဝ် ၵႂႃႇၼႂ်းဝဵင်းဢၼ်ၵဝ်။ ဢူဝ်း ပဵၼ်ၽႂ်ၼႆႉ တေၵႂႃႇလႂ်ၼေႃႈ။ တေၵႂႃႇဝဵင်းၶဝ်။ ၼွင်ႉတေၵႂႃႇႁဵတ်းသင်ဢၼ်ၼၼ်ႉ။ ၶႃႈၶဝ်ၼႆႉၵေႃႈ ၵွႆႁေ သမ်ႉႁၢင်ႈသႂ်ႇၸိူဝ်း ၼွင်ႉၼႆႉၵေႃႈ သမ်ႉၶၢတ်ႇဝႆႉၶႃႈ တေၵႂႃႇမႄးသႂ်ႇၸိူဝ်းႁေ ၼႃႇလီႇၶႃႈ။ ဢေႃႈ ၼၼ်ႉၼႃႇ မၼ်းၸၢင်ႈယၢပ်ႇၶႃႈ လႃႈလႃႈလႃႈ ၵေႃႈတူၺ်းလူးလႃႈ ၵေႃႈတူၺ်းလူး။ တူၺ်းၶႃႈလႃႈ။ ဢေႃႈ ၶွင်ဢီႈၸိူင်ႉၼႆ မၼ်းၸၢင်ႈယၢပ်ႇသင်ၼွင်ႉ ပီႈတေမႄးပၼ်ၼွင်ႉလႄႈ ပီႈတေမႄးပၼ်ၼွင်ႉလႄႈ။ ပီႈသင်ဝႃႈ မေႃမႄးၶႃႈ။ မေႃၵူႈမဵဝ်းဢႃႈ ပီႈၼႆႉၼႃႇ။ မဵဝ်းၼႆႉ ဢၼ်ပီႈမေႃ ဢမ်ႇမီးသေပွၵ်ႈ။ ၼၼ်ႉတႄႉ ယႃႇပေဝႃႈ ၼွင်ႉထၢင်ႇလဵၵ်ႉလိူဝ်ပီႈလႄႈ။ ပီႈမေႃ ၼွင်ႉယႃႇပေၼွင်ႉတၢင်း။ ဢေႃႈ ပေႃးဝႃႈ ၼွင်ႉၶႂ်ႈမႄးတီႈပီႈ ပေႃးၼႆတႄႉ ၵႃႈၶၼ်မၼ်းၵေႃႈ ပီႈဢမ်ႇပေႃးယႂ်ႇၼႃႇ။ ၸူမ်းသိူဝ်းတႄႉၶႃႈ။ ၵွပ်ႈၸိူင်ႉၼၼ်လႄႈၼႆ ပေႃးဝၼ်းတၼင်းၼႆႉ ဢီႈၼွင်ႉၵေႃႈ ၶိုၼ်းမႃးဢဝ်လႄႈ။ ပေႃးဝၼ်းၵႂႃႇသပၼ်ႇၼူၺ်ႇၵေႃႈ လႆႈမႄးယဝ်ႉၼႃႇ။ ပေႃးၸူးၸႂ်ၶႃႈၼွင်ႉတႄႉ တႃႇပီႈသင်ဝႃႈ မႄးပၼ်မိူဝ်ႈလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ယူႇဝႃႈ ၵရိယႃႇမၼ်းၼၼ်ႉ ယူႇဢမ်ႇတဵမ်ၸုင်လႄႈ မၼ်းၸၢင်ႈႁဵတ်းဢေႃႈၼွင်ႉၼႃႇ။ ပေႃးဝႃႈ ဝၼ်းဢၼ်ပီႈၶိၼ်းၼွင်ႉၼႆႉ ၼွင်ႉမႃးပႂ်ႉဝႆႉၵႃႈၼႆႈလႄႈ ပီႈတေဢဝ်မႃးပၼ်ၼွင်ႉ ၽႅဝ်ၵႃႈၼႆႈလႄႈၼႃႇ။ ၼွင်ႉႁူႉတေၵႂႃႇတၼ်းၶႃႈလႃႇ ၼႆပီႈဢိူၺ်းၼႆ။ ပေႃးၼႆ ပီႈတေမိူဝ်းသူင်ႇပၼ် ၵႃႈႁိူၼ်းၵေႃႈလႆႈယူႇၼႃႇ။ ၵူၺ်းၵႃႈ ၶႂ်ႈမႃးလႆႈ ပီႈဢမ်ႇပေႃးၼမ်တၢၼ်ႇပိူၼ်ႈ။ ဢေႃႈ ၸူမ်းသိူဝ်းတႄႉၶႃႈ။ ပေႃးၼႆ ႁိူၼ်းၼွင်ႉၶဝ် မီးတၢင်းလႂ်ပုၼ်ႉၼႃႇ။ မီးဝၼ်းတူၵ်းၵျွင်းၶႃႈ။ ဢိူဝ်ႈ လီဢႃႈ ပေႃးၼႆ။ ပီႈသင်မိူဝ်းသူင်ႇပၼ်တႄႉတႄႉၶႃႈ။ ယႃႇပေၼွင်ႉတႃႉ ယႃႇပေၼွင်ႉတႃႉ ၼွင်ႉ လွင်ႈဝႃႈပီႈၼႆႉ လွင်ႈပိၺ်ႇၺႃႇ မဵဝ်းသင်သေဢမ်ႇဝႃႈ ပီႈမေႃၼႃႇ။ မိူဝ်ႈယၢမ်းၼၼ်ႉၼႆႉ ၵႃးၵေႃႈ ပီႈမေႃႁေႃႈၵၼ်ၼႃႇ။ ၵေႃႈ လိင်ႇပျၢၼ်ႇ ပီႈလႅင်းႁေႃႈၼၼ်ႉ ယထႃးၼႆႉ ပီႈႁေႃႈပွင် ဢဝ်မႃးၶၢတ်ႇပႅတ်ႈၵၢင်တၢင်းပွတ်းႁေလႄႈ ၸၢင်ႈႁေလႄႈ ပိူၼ်ႈၽိတ်းပႅတ်ႈပီႈ။ ၵေႃႈလႄႈတႄႉ ပီႈမႄးၵိၼ်ၼႃႇလီႇ ၵႅတ်ႇၸႅတ်ႈၶဝ် သမ်ႉႁဵတ်းၵိၼ်ၸၢင်ႈၶမ်း မိူၼ်သင်ဝႃႈ ၸိူင်ႉၼႆၼေႃႈၵေႃႈ။ ပေႃးၼႆ ၼွင်ႉဢမ်ႇၵႂႃႇၶႃႈ ၼႂ်းဝဵင်းသွၼ် ပီႈသင်ႁဝ်းမႄးပၼ်ယႂ်ႇ။ ဢိူဝ်ႈ လႆႈ လႆႈ လႆႈ။ ဢေႈ ၼွင်ႉယႃႇပေၼင်ႈတႃႉ ပေႃးၼႆ ပီႈတေၵႂႃႇၵၼ်ၼႃႇ ၼွင်ႉၼႃႇ။ ဢေႃႈ လႆႈ လႆႈၶႃႈ။ ၵၢၼ်ပီႈလူဝ်ႇႁႂ်ႈမၼ်းလူဝ်ႇမီးၶမ်း မိူၼ်သင်ၼႆ မၼ်းၼမ်ဢိတ်းၵႂႃႇ။ ဢေႃႈ လႆႈ လႆႈၶႃႈ။ ဢေႃႈ ၼၼ်ႉ ၼၼ်ႉၼႃႇ။ Goodbye, come on. တႃႇတႃႇ။ ၼႆႉၼႆႉ။ ၼင်ႇႁိုဝ် ၸိုင်ၼႃႇ။ ဢူဝ်ႇၵေႇ သူၶၢႆသွႆးၼႆႉ သူဢမ်ႇၶႂ်ႈလႆႈၼႃႇ။ ဢလူဝ်း ၶႂ်ႈလႆႈဢိူဝ်ႈ။ ဢူဝ်ႈ ၼႃႇလီႇလူင်ၵေႃႈမီး။ ဢလူဝ်း သူၼႆႉၼေႃႈ ၵႂႃႇၼိုင်ႈၵမ်းၼႆႉ မႃးၼိုင်ႈမဵဝ်းၼႆႉ။ ၼႆႉၼႃႇ ၼႃႇ သူၶႂ်ႈ ဢၢႆႈသၢမ်လဝ်ႇ ဢၢႆႈသၢမ်လဝ်ႇ ဢၼ်ဝႃႈတႄႉ မီးပီၼႆႉၵေႃႈ လႆႈလွၵ်ႇၶဝ်တၢင်းႁွင်ႇတၢင်းတႂ်ႈဝႃႈၼၼ် ၶဝ်ပေႃးၶႂ်ႈမႃးႁဵတ်းမေးၼွႆႉၵေႃႈ ၵေႃႈၼၼ်ႉ။ ၸႂ်ႈတႄႉ ဢၵျၢင်ႉၺၢၼ်ႇသူပႆႇမႃးလီၼၼ်ႉၼႃႇၼေႃႈ။ ပိၺ်ႇၺႃႇၼႆႉၽၢႆ ပိူၼ်ႈပေႃးဝႃႈၼႃႇ ပေႃးလႆႈႁဵတ်းမေးသၢမ်လဝ်ႇၼႆ ဝၼ်းၼၼ်ႉတႄႉ မိူဝ်ႈပီၵႃႈလီႇႁႃႉ မူႇဝႃႈၽၢၼ်ႇ ယၢမ်းၸႂ်ယၢမ်းလႆႈၵိၼ်ၼိူဝ်ႉသူမ်ႈလိူင်ဝႃႈ ယၢမ်းလႆႈၼုင်ႈၶူဝ်းလိူင်ဝႃႈ သူပေႃးၼၼ် ဢၢမ်းႁဝ်းတႄႉတႄႉ တေၸႂ်ႈၼၼ်ႉ။ ၸႂ်ႈတႄႉ ၸႂ်ႈတႄႉ ၵႃႈလီႇဢၢမ်းတႄႉၼေႃႈ သူၵေႃႈဢဝ်ၵႃႈလႂ်မႃးၼႆ ၸဝ်ႈၵေႃႈတင်းဢၢမ်းသူ။ ဢေႃႈ ၶျေႃးဢေး ဢၼ်ၼႆႉ တၢင်းႁွင်ႇၵျွင်းမႃးၼႃႇ သူၶူး။ ဢေႃႈ။ မၼ်းဝႃႈ ၼႆႉ သိုပ်ႇတေလႃႇ သၢႆၶၢတ်ႇဝႆႉၼႃႇ ၼႃႇလီႇလႄႈၼႆႉ။ ဢၢႆႈသၢႆသွႆးဢၼ်ၼႆႉၵေႃႈ ဢပွင် ဢငၢၵ်ႈၵႂႃႇႁေလႄႈ မၼ်းတေ ဢၼ်ၼၼ်ႉၵႂႃႇ မေးၵႂႃႇ ႁမ်ႉလႅၼ်ႁေဝႃႈ ႁဝ်းတေမိူဝ်းမေးပၼ်မႂ်းလႄႈ ဢီႈၼွင်ႉမႂ်းပႆႇမႆႈၸႂ် ၵေႃႈမေႃၵူႈမဵဝ်းမႃး ၶဝ်ဝူၼ်ႉတူဝ်ယထႃးၵေႃႈ ယၢမ်ႈႁေႃႈၵၼ်ၵေႃႈဝႃႈၼႆ မၼ်းၼႆႉ သူၶူး။ ဢၼ်ၼႆႉ သူၵႂႃႇလႅၼ်ပိူၼ်ႈမႃး ၵေႃႈပိူၼ်ႈမႃးလႅၼ်ႁဝ်းၵႂႃႇလႃႈ သူဢမ်ႇတေႁဵတ်းတီႈပိူၼ်ႈလႃႈ သူၸိူင်ႉဝႃႈ။ တႄႉတႄႉမႃး ပေႃးပိူၼ်ႈဢမ်ႇၸိူၵ်ႈ ၵဝ်ဢမ်ႇၸိူၵ်ႈ။ ၸိူဝ်း ဢၼ်ၸိူဝ်းဝႃႈၼႆႉ ၸိုင်ၸႂ်ႈၵူႈမဵဝ်းတႄႉမႃး။ ပေႃးပဵၼ်ၼၼ်ၵေႃႈ ႁဝ်းလူဝ်ႇၶိုၼ်းၵႂႃႇသူင်ႇဝႆႉယူႇ ပေႃးၼႆသူၼေႃႈ။ ၶိုၼ်းဢဝ်ၵႂႃႇသူင်ႇဝႆႉ သူင်ႇလႆႈလီ။ ဢႃႈ ယူႇယူႇ ႁဵတ်းၵမ်းလႂ်ၵေႃႈ ႁႃပႆႇသၢင်ႇထုၵ်ႇဢေႈ။ ပေႃးၼႆ ႁဝ်းတေၵႂႃႇသူင်ႇဝႆႉ ပေႃးၼႆသူ။ ဢဝ်ၵႂႃႇသူင်ႇဝႆႉလႃႈၼႃႈ။ ၵႂႃႇၼႃႈ။ ဢဝ်လႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပၸ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈၸႃႇၵ ဢေႃးၸႃႇ ဢႃႇႁႃႇရ ၶဝ်ႈၽၵ်း တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်မူးၵုသူဝ်ႇ သေလႄႈ ဢလူဝ်ႇပၼ်ပဵၼ်ၵူၼ်းလႆႈသၢင်ႈပႃႇရမီႇဝႆႉ ၸိူဝ်းမၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း ၼႂ်းပၢၼ်ၵူၼ်းတႃႇယူႇၵႂႃႇၵိၼ်ၵႂႃႇ ပၸ်ႉတႃႇ သႃႇထု ဢၼုမေႃးတၼႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပၢႆပေႃး ၶွပ်ႈၶုၼ်ၵုင်ႇၵူၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလုမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုင်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃးၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ပဵၼ်ၽႃႇသႃႇဢင်းၵိတ်ႉၼေႃႈ။ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၽူႈလႂ်ၸဝ်ႈလႂ်ၵေႃႈ လႆႈၽႂ်လႆႈတိတ်းတၢမ်း ဢမ်ႇလႆႈပဵၼ်တႆးၵေႃႉတႆးသေၵေႃႈ ၵႂႃႇၸွမ်းတိတ်းတၢမ်း ပဵၼ်တႆးၵေႃႉတႆးသေ ၸွမ်းၵၼ်ၼမ်ၼမ်ၶႃႈ။ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ် ဢဝ်ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၽၢၵ်ႇၽင်ၽိုၼ်ၽေ ပျႃးၼႄပၼ်ၵၼ် သိုပ်ႇသၢၼ်တိုဝ်းၵမ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ဢမ်ႇဝႃႈ ၵိူတ်ႇယူႇဝၢၼ်ႈမိူင်းလႂ်ၵေႃႈယဝ်ႉ ယူႇၸွမ်းၽႃႇသႃႇလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈသေလႄႈ ၵူၼ်းၼင်ႇႁိုဝ်တေလႆႈသိုပ်ႇ ၵူၼ်းမႆႉၼင်ႇႁိုဝ်တေလႆႈသိုပ်ႇမႆႉ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈမီးပိတ်ႉၸေးဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်း တၢင်းႁၢင်ႈလီ ၵႂၢမ်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ပၢၼ်ၵူၼ်း ၼင်ႇႁိုဝ်တေလႆႈၸွႆႈၵၼ် ယုၵ်ႉယွင်ႈတၢင်းပဵၼ်ယူႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၼမ်ႉၵႂၢမ်းတီႈလႆႈလေႃႇမူၼ်ႈတူၼ်ၸႂ်ပၼ် ၼႂ်းဝၼ်းမိူဝ်ႈၼႆႉ ပဵၼ်ၼမ်ႉၵႂၢမ်းၶွင် ၸၢႆးသၢမ်လဝ်ႈ ဢၢႆသၢမ်လဝ်ႈ ၸိုဝ်ႈၶေႃႈဝႃႈ မုသႃႇဝႃႇတ။ ယူႇၼႂ်းပိၼ်ႇၸသီႇလႁႃႈပႃး သိၼ်ၶေႃႈတီႈသီႇ ပီႈၼွင်ႉႁဝ်းၶႃႈ မုသႃႇဝႃႇတ ၵဵဝ်ႇလူၺ်ႈလွင်ႈဝႃႇၸႃႇ ၼမ်ႉၵႂၢမ်းတၢင်းလၢတ်ႈ ၶွင်ၵူၼ်း ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈၶေႃႈမုသႃႇဝႃႇတ ၽူႈလႂ်ၵျၢင်ႉလႆႈၵမ်လႆႈ ဢမ်ႇလႆႈၽိတ်းပိူင်ႈႁိူင်းၵိူင်းၵႂႃႇယဝ်ႉၼႆၵေႃႈ ဢလူဝ်းလူဝ်းလူဝ်း ၽူႈၼၼ်ႉၸဝ်ႈၼၼ်ႉ ပႃႈၼၼ်ႉၵေႃႉၼၼ်ႉ ၵူၼ်းၼၼ်ႉ ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉၼႃႇ ဝႃႇၸႃႇၼၼ်ႉၵေႃႈ တေမီးတၢင်းသႅတ်ႈၸႃႉ ဢုပ်ႇဢီႈသင် လၢတ်ႈဢီႈသင် ႁေႃးဢီႈသင် ၵေႃႈတေပဵၼ်ၼင်ႇၼၼ်ၶႃႈ။ ဢေႃးဝႃႇတပၼ်လုၵ်ႈလၢင်း လုၵ်ႈလၢင်းၵေႃႈထွမ်ႇၵႂၢမ်း ၼၼ်ႉၵေႃႈပိူဝ်ႈဝႃႈ မၼ်ႈၵိုမ်းယူႇၼႂ်းၶေႃႈမုသႃႇဝႃႇတ။ ပုတ်ႉထၵေႃးတမၽြႃး ထိုင်ဢမိင်ႉၶျႃးဝႆႉပၼ်ၵူၼ်းႁဝ်းၶႃႈ ၸိူဝ်းၸႃႉၶႂ်ႈယူႇလီမၢၵ်ႈမီး ၵိလိတ်ႈၵႄႈၶႆၼႂ်းပၢၼ်ၵူၼ်း ႁႂ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသုမိတ်ႉသႃႇ မုသႃႇဝႃႇတ သုရႃႇမေႇရယ။ မိူၼ်ၼင်ႇၵၢပ်ႈပၢၼ်ပုတ်ႉထၵေႃးတမၽြႃးၶႃႈ ၸဝ်ႈမွၵ်ႉၵလၢၼ်ႇ တီႈပဵၼ်ၵႅမ်ပုတ်ႉထၵေႃးတမၽြႃး မၼ်းမီးမႃးဝၼ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ ၸမ်တေဝႃႈ ပုတ်ႉထၵေႃးတမၽြႃး ၸမ်တေလွၼ်ႉ ၸမ်တေၵႂႃႇၶိုၼ်ႈမိူင်းၶမ်းမႁႃႇၼိပ်ႉပၢၼ်ႇၵႂႃႇယဝ်ႉၼႆလႄႈ ၸဝ်ႈမွၵ်ႉၵလၢၼ်ႇၼႆႉ ၸဝ်ႈႁဝ်းၶႃႈ တိုၵ်ႉၼင်ႈၵမ်ႇမထၢၼ်းယူႇလႄႈ ၵူၺ်းၼႃႇဝႃႈ မၢၵ်ႇႁူဝ်ၸႂ်ၶွင်ၸဝ်ႈမွၵ်ႉၵလၢၼ်ႇ ႁဵတ်းၸိူင်ႉၼင်ႇႁိုဝ် ၸႂ်ၸပ်းၵေႃႉတီႈပဵၼ်မႄႈၸဝ်ႈၵေးၸူးဝႃႈ မိူဝ်ႈပၢၼ်ပဵၼ်ၵူၼ်းယူႇ ဢမ်ႇလႆႈႁဵတ်းၶဝ်ႈႁဵတ်းၽၵ်း ဢမ်ႇလႆႈႁႃလဵင်ႉၽူႈတီႈမႄႈၸဝ်ႈၵေးၸူးၼႆလႄႈ ၵွပ်ႈပိူဝ်ႈဝႃႈ လႆႈယူႇယၢၼ်ၵႆလႄႈ တႅပ်းတတ်းၵုသူဝ်ႇၼၼ်ႉ ထုၵ်ႇတႃႇတီႈတေလႆႈမႃးယူႇၵၢၼ်ၵျွင်း ၶၢမ်ႇပဵၼ်သၢင်ႇပဵၼ်ၸၢင်း ယူႇၵၢၼ်ၵျွင်း ၸွမ်းပုတ်ႉထၵေႃးတမၽြႃး။ ၵူၺ်းၼႃႇဝႃႈ ၼႂ်းတၢင်းၽၼ်ႁၼ်လႄႈ ၼႂ်းဢတိၵ်ႈၼမိၵ်ႈ တီႈမႃးပေႃႇၼႂ်းၵမ်ႇမထၢၼ်းၶွင်ၸဝ်ႈမွၵ်ႉၵလၢၼ်ႇၼၼ်ႉ ၽူႈတီႈပဵၼ်မႄႈၸဝ်ႈၵေးၸူးၼၼ်ႉ မိူဝ်ႈၵၢပ်ႈပၢၼ် ၸဝ်ႈမွၵ်ႉၵလၢၼ်ႇ ဢမ်ႇပႆႇလႆႈမႃးၶၢမ်ႇပဵၼ်ရႁၢၼ်း ဢမ်ႇပႆႇလႆႈမႃးၺၢပ်ႇပဵၼ်ၸၢင်း ၸဝ်ႈမွၵ်ႉၵလၢၼ်ႇ ဢဝ်ၶဝ်ႈပွၼ်းပၼ်မႄႈ ဢဝ်ၶဝ်ႈသႂ်ႇသူပ်းပၼ်မႄႈ မိူၼ်ၼင်ႇမႄႈၸဝ်ႈၵေးၸူး လႆႈဢူမ်ထၢၼ်ႇၾႆးလႅင်ယူႇၼႂ်းသူပ်း မၼ်းပဵၼ်ယူႇၼင်ႇၼႆလႄႈ တၢင်းၶၢၼ်ၸႂ်တီႈၼၼ်ႈ ဢွၵ်ႇမႃးၼႂ်းဢတိၵ်ႈၼမိၵ်ႈၵမ်ႇမထၢၼ်းၶွင်ၸဝ်ႈမွၵ်ႉၵလၢၼ်ႇ။ ယဝ်ႉ ၸဝ်ႈမွၵ်ႉၵလၢၼ်ႇၵေႃႈ လႆႈတွင်ႈထၢမ်ပုတ်ႉထၵေႃးတမၽြႃး ဢထိပ်ႉပႄႇတီႈပွင်ႇၵေႃႈပွင်ႇဝႃႈ ၼႂ်းပၢၼ်ၼၼ်ႉ ၵွပ်ႈပိူဝ်ႈဝႃႈ မႄႈၸဝ်ႈၵေးၸူးၼၼ်ႉ လႆႈမီးဝူတ်ႈၵၢမ်ႇၼႃ ၵဵဝ်ႇလူၺ်ႈလွင်ႈဝႃႇၸႃႇၼမ်ႉၵႂၢမ်း ၵွပ်ႈပိူဝ်ႈသင်လႃႇ မွင်ပွၵ်ႈ ၵွပ်ႈပိူဝ်ႈဢမ်ႇပႆႇလႆႈႁဵၼ်းႁူႉလွင်ႈသႃႇသၼႃႇ တၢင်းၵျၢင်ႉလီၵမ်လီ ၶႂ်ႈလႃႇၵေႃႈလႃႇ ၶႂ်ႈထႃႉၵေႃႈထႃႉ ၶႂ်ႈၼႄၵေႃႈၼႄ ၶႂ်ႈသိၵေႉသေႉၼႄတေႃႇၽႂ်ၵေႃႈ ႁဵတ်းတင်းသဵင်ႈ ၼမ်ႉၵႂၢမ်းၸႂ်ႉဝႃႇၸႃႇ သေႃႇသူၼ်းႁႂ်ႈပိူၼ်ႈၸင်းၵၼ် တိုၵ်းၵၼ် ယိုဝ်းၵၼ် ႁႅမ်ၵၼ် ငႅၼ်းၵၼ် ႁႂ်ႈၽူဝ်မေးပိူၼ်ႈပႅတ်ႈၵၼ် ပီႈလႄႈၼွင်ႉ ၼွင်ႉလႄႈပီႈ ၸၢၼ်းၸင်းတေႃႇၵၼ် ႁႂ်ႈပိူၼ်ႈလႆႈလူႉလႆႈသုမ်း ၵွပ်ႈပိူဝ်ႈဝႃႇၸႃႇၼမ်ႉၵႂၢမ်း ၼၼ်ႉၶႃႈယဝ်ႉ ၸင်ႇပဵၼ်တီႈမႃးၶွင်ပုတ်ႉထၵေႃးတမၽြႃး ထိုင်လႆႈဢမိင်ႉၶျႃႉ ႁႂ်ႈပၢၼ်ၵူၼ်းႁဝ်း လႆႈမၼ်ႈၵိုမ်းယူႇၼႂ်းသိၼ်ၶေႃႈတီႈသီႇ မုသႃႇဝႃႇတ ၼၼ်ႉၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸႃႉၸိူဝ်းၼႆႉ ၶႃႈႁဝ်းဢမ်ႇၸႂ်ႈလႆႈဝႃႈ လႃႈလီႈၽတ်း လႃႈလီႈႁေႃး လႃႈလီႈၽိုၼ်ၽေႇ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျၢင်ႉလႆႈၵမ်လႆႈၵေႃႈ ပဵၼ်ပုၼ်ႈၽွၼ်းလီ တေႃႇတၢင်းပဵၼ်ယူႇပၢၼ်ပဵၼ်ၵူၼ်း။ ၽႂ်တေမိူၵ်ႈလိူင်ႇၽိတ်းပိူင်ႈႁိူင်းၵိူင်းၵႂႃႇ ၵေႃႈဢမ်ႇလႆႈဝႃႈႁင်းၽႂ်လႂ်ၶႃႈ ဝူတ်ႈၽႂ်ၵေႃႈၵၢမ်ႇမၼ်း ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတီႈသႅင်သွင်ၶေႃႈၼေႃႈ ယွၼ်းသပ်းလႅင်းပၼ်ထႅင်ႈဢိတ်းၼိုင်ႈၶႃႈ တၢင်းၵျၢင်ႉၵမ်လီၶွင်ၶိူဝ်းတႆးၶွင်ႁဝ်း တၢင်းယဵၼ်ႇငႄႈၶွင်ၶိူဝ်းတႆးႁဝ်း မွင်ၵေႃႉဢမ်ႇပွင်ႇၸႂ်ၼေႃႈ ၸိူဝ်းၸႃႉပွင်ႇၸႂ်ၵေႃႈ ၵၼ်ႇတေႃးတေႃး ယႂ်ႇယႂ်ႇၼမ်ၼမ် မိူၼ်ၼင်ႇတီႈလႆႈႁေႃးၵႂႃႇမိူဝ်ႈၵႆႈဝႃႈ ဢၢႆသၢမ်လဝ်ႈ လွင်ႈဝႃႈဢၢႆသၢမ်လဝ်ႈ ဢၢႆၼႆႉ ပိူၼ်ႈႁွင်ႉၵေႃႉတီႈမီးဢယွႆႇဢေႇသေ ႁွင်ႉၵေႃႉတီႈမီးဢယွႆႇၼမ်သေႁဝ်း ဢႃႇယုဝႃႇသၢၵ်ႈၼမ်သေႁဝ်း ပဵၼ်ၸုပ်ႈပီႈဢၢႆ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈဢၢႆ ဢၢႆသၢမ်လဝ်ႈ ဢၢႆၸၢႆး ၸႃႉၸိူဝ်းၼႆႉ ၵေႃႉလဵၵ်ႉႁွင်ႉၵေႃႉယႂ်ႇ။ ၵူၺ်းၼႃႇဝႃႈ ပေႃးၸုပ်ႈသႅၼ်းလဵဝ်ၵၼ်ၼႆႉ ၵူၼ်းလူင် ၵေႃႉတီႈမီးဢယွႆႇယႂ်ႇသေၼႆႉ ပိူၼ်ႈတေႁွင်ႉထႅင်ႈမဵဝ်းၼိုင်ႈ ဢၢႆႈ ၸႃႉၸိူဝ်းၼႆႉ ဢၢႆႈမႂ်းၵႂႃႇလႂ် ဢၢႆႈမႂ်းၵိၼ်ၶဝ်ႈၽၵ်းႁင် ၼၼ်ႉၸုပ်ႈသႅၼ်းလဵဝ်ၵၼ်ၼႄႇ ယူႇႁူင်းႁဵၼ်းပၢၼ်လဵဝ်ၵၼ်ၼႄႇ ယူႇၸၼ်ႉလဵဝ်ၵၼ်ၼႄႇ ဢမ်ႇၼၼ်ၵေႃႈ ၸိူဝ်းၸႃႉပဵၼ်ပီႈဢၢႆႈပီႈၼၢင်း ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈၼႄႇ ၸုပ်ႈသႅၼ်းဢယွႆႇပိူၼ်ႈၼမ်သေႁဝ်း ပိူၼ်ႈၵေႃႈတေႁွင်ႉႁဝ်းၼင်ႇၼၼ် ပေႃးပဵၼ်ၵူၼ်းၸၢႆး ၼေႃႈ ပေႃးပဵၼ်ၼၢင်းယိင်းၵၼ်တေႃႇတေႃႇၶႃႈၼႃႇ ဢမ်ႇၸႂ်ႈၵႂၢမ်းမိူၵ်ႈၵႂၢမ်းလိူင်ႇၼေႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမေႃဢုပ်ႇၵၼ် တေမေႃလၢတ်ႈတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၼၢင်းယိင်း ပိူၼ်ႈၵေႃႈႁွင်ႉ ၵေႃႉတီႈပိူၼ်ႈမီးဢယွႆႇၼမ် ပိူၼ်ႈပဵၼ်ပီႈၼၢင်းႁဝ်းၼႄႇ မႄႈပႃႈပေႃႈလုင်းႁဝ်းၼႄႇ ဢယွႆႇပိူၼ်ႈၵေႇသေႁဝ်း ပိူၼ်ႈၵေႃႈတေႁွင်ႉႁဝ်းဝႃႈ ဢီႇၼၢင်း ဢီႇၼၢင်းၵိၼ်ၶဝ်ႈၽၵ်းႁၢင် ႁဵတ်းၽၵ်းႁၢင် ဢီႇၼၢင်းၵႂႃႇလႂ် ၼၼ်ႉပိူၼ်ႈတေႁွင်ႉႁဝ်းၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပိူၼ်ႈတိုၵ်ႉပဵၼ်မၢဝ်ႇပဵၼ်သၢဝ်ၵၼ်ယူႇ ၼွင်ႉၼၢင်း ပိူၼ်ႈတေႁွင်ႉဝႃႈ ၼွင်ႉၼၢင်းၼႆလူး ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေႁွင်ႉဝႃႈ ၼွင်ႉၼၢင်း ဢၼ်ၼၼ်ႉ မိူဝ်ႈတိုၵ်ႉႁၵ်ႉၵၼ်ပႅင်းၵၼ်ယူႇလူး ပီႈၼွင်ႉႁဝ်းၶႃႈၼေႃႈ။ ဢၢႆႁွမ်ဢၢႆႁိုၼ်း တိုၵ်ႉယူႇၼႂ်းၵႄႈၵၢင် ၵူၼ်းလႄႈ ၵူၼ်းၼင်ႇၵၼ် တီႈပဵၼ်ယိင်းလႄႈၸၢႆး ၸၢႆးလႄႈယိင်းၼေႃႈ။ ဢၼ်ၼႆႉပဵၼ်တၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၶွင်ၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ယိင်းလႄႈၸၢႆး ၸၢႆးလႄႈယိင်းၼၼ်ႉၵေႃႈ တၢင်းယိၼ်းငႄႈၶိူဝ်းတႆးႁဝ်း ပိူၼ်ႈတေလႆႈႁွင်ႉၵၼ်ၶႃႈ။ လုၵ်ႉတေၵႂႃႇလႂ် ၵႂႃႇႁူင်းႁဵၼ်းဢေႃႈ၊ ၵႂႃႇလႂ်မႃး ၵႂႃႇၵၢတ်ႇမႃးၶႃႈ။ ၸႃႉၸိူဝ်းၼႆႉ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း ႁဝ်းလႆႈၸႂ်ႉၶႃႈ ႁဝ်းလႆႈၸႂ်ႉဢေႃႈ မိူၼ်ၼင်ႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းယိၼ်းငႄႈၶွင်ၶိူဝ်းတႆးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈထွမ်ႇငိၼ်းၵူႈမိူဝ်ႈၵူႈဝၼ်း သျႄးပၼ်ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၵူႈမိူဝ်ႈၵူႈဝၼ်း ၵေႃႈပွင်ႇၸႂ်လီၶႃႈ။ ပၢႆပေႃး ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ။ မိူဝ်ႈၼႆႉ ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဢဝ်ၵူႈၵႆႈဝႆႉတီႈၶဵင်ႇၽြႃး ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းၸၼေႇ ဝၼ်းသဝ် တီႈ 9 လိူၼ်ပီႈၼွင်ႉတႆးႁဝ်းၵေႃႈ လိူၼ် 9 လွင်ႈ 9 ၶမ်ႈ ဢလူဝ်ႇလူဝ်ႇ 999 ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 9 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းၵျႃႉတေႉလႄႈၸၼေႇ ၸၼေႇလႄႈၵျႃႉတေႉ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်တႄႇၸႃႉ ႁဵတ်းလႄႈၵေႃႇတင်ႈ ႁူၵ်းထူပ်းထိုၵ်ႇၺႃး ဝၼ်းၵျႃႉတေႉလႄႈၸၼေႇ သဝ်လႄႈၽတ်း ၽတ်းလႄႈသဝ်ၶႃႈ။ မိူဝ်ႈၼင်ႇမိူဝ်ႈၼႆႉ ပဵၼ်ဝၼ်းပႅတ်ႇၼေႃႈ။ ၽႂ်ဢမ်ႇပေႃးဢမ်ႇလီ ဢွၵ်ႇၵႂႃႇၵႃႉမိူင်းၵႆပႃးထႅင်ႈ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ။ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း၊ ယုၵ်ႉၵႂႃႇယူႇတီႈမႂ်ႇ ၵမ်းၵေႃႉၼၼ်ႉယူႇလီ ၵမ်းၵေႃႉၼၼ်ႉယူႇလီ ၵမ်းၵေႃႉၼၼ်ႉၶဝ်ႈႁူင်းယႃ ၵမ်းၵေႃႉၼၼ်ႉဢွၵ်ႇႁူင်းယႃ ဢႃးလူဝ်းလူဝ်း ပေႃးဢမ်ႇပဵၼ်ႁဵတ်းၵၢၼ်ႁဵတ်းငၢၼ်းၼႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ လႆႈသုမ်းလႆႈသဵင်ႈယူႇတႃႇသေႇ မိူဝ်ႈၼႆႉငိူင်ႉဝႄႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉတေၸႃႉ ႁႅၵ်ႈထႆၼႃးသွမ်ႇၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇၶႃႈ ပၢႆဢမ်ႇပေႃး မိူဝ်ႈၼႆႉ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတေၸႃႉ ဢဝ်လုၵ်ႈဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇပၢႆးႁူႉပၢႆးမေႃ လွင်ႈတႅမ်ႇလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆးၵေႃႈယဝ်ႉ တေၸႃႉၵႂႃႇႁဵၼ်းႁူႉ လွင်ႈႁေႃႈလူတ်ႉႁေႃႈၵႃး ႁေႃႈၵႃးႁေႃႈလေႃႉ ၸႃႉၸိူဝ်းၼႆႉငိူင်ႉဝႄႈၶႃႈၼေႃႈ ပိင်ႇၺႃႇႁဝ်းတေထိုင်ၶႃႈၼေႃႈ မၼ်းတေၼၢၼ်းမေႃၼႃႇ ပီႈၼွင်ႉႁဝ်းၶႃႈ။ ၶႂၼ်ၽႂ်ပၢႆးႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မူ ဢမ်ႇလီတေၸႃႉသိုဝ်ႉမူမႃးလဵင်ႉပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႇၼေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ ပဵၼ်ဝၼ်းၼွၼ်းတၢင်းသုတ်း ပႅၵ်ႉသမ်ႉဝႃႈပဵၼ် 9 ၶမ်ႈ ၶမ်ႈၵေႃႈဢမ်ႇပေႉလုၵ်ႈဝၼ်း ငိူင်ႉဝႄႈၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈ ဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး မီးလွင်ႈၶေႉလွင်ႈၶဵင်ႇဝႃႈ မီးလွင်ႈတိူင်ႇပၢင်ႇ မီးလွင်ႈမၢပ်ႇလွင်ႈမႂ် တေၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉဝႃႈ ၸႃႉၸိူဝ်းၼႆႉ ၼႂ်းၽွင်းယၢမ်းလိူၼ် 9 လွင်ႈ ၽႆးၸပ်းတဵၼ်းတႆႈလႆႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 12 ၼႂ်းလိူၼ် 9 လွင်ႈ 12 ၶမ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 9 ၼၼ်ႉ ပဵၼ်လိူၼ်ၵိၵ်ႈ တေလႆႈလပ်းၵူပ်ႉ တေၵႂႃႇပဵၼ်လိူၼ် 9 လွင်ႈ 14 ၶမ်ႈ သိုဝ်ႈတၢင်းဝၼ်းၵျႃႇသပတေး ဝၼ်းၽတ်းတီႈ 14 ဝၼ်းၼၼ်ႉၵေႃႈ တၢၼ်ႇလီလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈပႅတ်ႈၵၼ် ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၶႃႈၼေႃႈ။ လုၵ်ႈလဵၵ်ႉလုၵ်ႈလႅင်ၼႄႇ မႄႈမၢၼ်းၼႄႇ လီတႆႈၼႃႇ ပီႈၼွင်ႉႁဝ်းၶႃႈ ပၢႆဢမ်ႇပေႃးၸိူဝ်းၸႃႉ ပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼမ်ႉၵမ်ႉ ၵဵဝ်ႇၸတႃႇဝုတ်ႉၵမ် ဢူၼ်ႈပိူဝ်ႉၶႃႈ ၼႂ်းပီသႃႇသၼႃႇ 2566 ဝႃႇၼႆႉ တီႈယၢပ်ႇၵိၼ်းၼႃႇသေပိူၼ်ႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆႇၸၢႆးယိင်း ၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉယဵပ်ႇယၢင်ႈၶဝ်ႈ 24 25 ဢၼ်တရႄႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉလႆႈသုမ်းလိူတ်ႈသုမ်းၼိူဝ်ႉဝႃႈ မွင်ၵေႃႉလႆႈသုမ်းတၢင်းႁၵ်ႉတၢင်းပႅင်းဝႃႈ မွင်ၵေႃႉၺႃးပိူၼ်ႈမႃးယႃႉတဝ်ႈၵဝ်းၼႃႈႁိူၼ်းတႃယေး မွင်ၵေႃႉၺႃးပိူၼ်ႈမႃးပႅတ်ႉလႅၼ်ဢဝ်ပီႈၸေးငိုၼ်းၶမ်းဝႃႈ မွင်ၵေႃႉမီးလွင်ႈမၢပ်ႇမႂ်ၵၼ် ၶိုၼ်ႈႁိူၼ်းပူႇၵႄႇပူႇၵၢင်ႉဝႃႈ ၵႃႈလႆႈၶိုၼ်ႈလုမ်းဝႃႈ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းသဵင်ႈၵေႃႈသဵင်ႈဝႃႈ တၼ်းလီလႆႈသမ်ႉသုမ်း ၸႃႉၸိူဝ်းၼႆႉ ပဵၼ်ၽူႈမီးၼမ်ႉၵမ်ႇ ၵဵဝ်ႇၸတႃႇဝူတ်ႈၵမ်ႇဢူၼ်ႈပိူဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်လိူၼ်လပ်းမႃး ယႃႇပေလိုမ်းၶႃႈ ပူႇၸေႃႇၵူဝ်းၵႆႇတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ၸုမ်းၽႂ်ၸုမ်းမၼ်းၵေႃႈ ၸုမ်းၸုမ်းၼမ်ႉၵမ်ႇ ၵဵဝ်ႇၸတႃႇဝႃႇသၼႃႇၶွင်ၽႂ်မၼ်း ႁႂ်ႈလႆလွႆးပႅတ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 ၶႃႈ။ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ်တီႈ 16 တေသိုဝ်ႈတၢင်းလိူၼ် 10 မႂ်ႇ 2 ၶမ်ႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်း ဝၼ်းတႆႈဢဝ်ၶိုၼ်း ပွင်လေႃးၵၼ်ၼေႃႈ ပေႃႈမႄႈလုၵ်ႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် မိူဝ်ႈၼႆႉၼေႃႈ ႁႂ်ႈပူႇၸေႃႇၶွင်တႄႉတႄႉၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ဢေႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈၶႃႈ ၵႂၢင်ႈယႂ်ႇတၢၼ်ႇလႂ်ၵေႃႈ မီးႁႂ်ႈပူႇၸေႃႇၵူဝ်းၵႆႇၶွင်တႄႉတႄႉတီႈလဵဝ် ၸဵမ်ဢၼ်တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵမ်တႅမ်ႈ ၶွင်သုင်းၶွင်သွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သရေႇသီႇဝိၸႆး ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈလဵဝ်ၵူၺ်းၶႃႈ။ လမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆဢိၼ်းထၼူၼ်းၶႃႈ မႄႈဝၢင်းၸွမ်တွင်း သၼ်ၽႃတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄးဢေႃႈ။ ၺႃးတၢင်းသၢမ်ၽီ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉၼၼ်ႉၼေႃႈ တၢင်းၽႄဢွၼ်တၢင်းသုတ်းပိူၼ်ႈၼၼ်ႉၶႃႈ။ ဝၢႆႇတူၺ်းၽၢႆႇၶႂႃမိုဝ်း ၸပ်းတၢင်းလူင် တေမီးသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၼၼ်ႉၼႃႇ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉၸႆးပြႃႇၵၢၼ် မိူင်းၽၢင်ၶႃႈ တေတႆႈပၼ်လုၵ်ႈပၼ်လၢင်း ၸွင်ႇလႆႈ ဢလူဝ်းလူဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈဢၢႆ ဢူဝ်ႈ တိုၵ်ႉမီးလုၵ်ႈယူႇၼႂ်းတွင်ႉဢေႃႈ ဢလူဝ်း လီၵူဝ်းၵႆႇတႆႈၼႃႇ ၼင်ႇႁိုဝ်လုၵ်ႈလၢင်းႁဝ်း တေၵိူတ်ႇဢွၵ်ႇမႃးငၢႆႈ လုၵ်ႈလၢင်းၵိူတ်ႇဢွၵ်ႇတွင်ႉမႄႈမႃးယဝ်ႉ ဢူဝ်ႈ မီးၸေႇၸုင်ႇၵူႈသမ်ႇၵူႈလွင်ႈ 32 ယိူင်ႈ 32 ပိူင် ၵိရိယႃႇတၢင်းပဵၼ်ၵူၼ်းသေလႄႈ လုၵ်ႈလၢင်းႁဝ်းၵေႃႈ ဢမ်ႇမိူၵ်ႈဢမ်ႇလိူင်ႇ ဢူဝ်ႈ ပဵၼ်လုၵ်ႈလီ လုၵ်ႈမျၢတ်ႈ သူးတွင်းတိူင်းၶႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႃးၼေႃႈ။ ၸႆးပြႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းဢေႃႈ။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၵႂႃႇပူႇၸေႃႇတီႈလႂ်ၵေႃႈ တဵၼ်းၼိုင်ႈၸုမ်ႇ တေလႆႈတဵၼ်းသွင်လႅမ်ႈ တဵၼ်းလႅမ်ႈၼင်ႇပၢတ်ႈၼိုင်ႈၵေႃႈ သထေးယူႇႁိူၼ်းၶမ်း ၶႃႈႁဝ်းလႆႈဢဝ်ၸေးၽိူၵ်ႇၸေးမၢၼ်ႇႁေႃႇဝႆႉ၊ လႅမ်ႈၼင်ႇပၢတ်ႈသွင်ၵေႃႈ တေပဵၼ်လႅမ်ႈမဵတ်ႉတႃႇပႃႇရမီႇ ၶႃႈႁဝ်းလႆႈဢဝ်ၸေးလိူင်ၸေးမၢၼ်ႇႁေႃႇဝႆႉ ၼိုင်ႈၵူပ်ႉၵူႈၵေႃႉ 109 ၶၼ် ပႅတ်ႇပျႃး 100 ၵဝ်ႈၶၼ် ပႅတ်ႇပျႃး 198 ဝၢတ်ႇ တီႈႁဝ်းတေလႆႈပူႇၸေႃႇၵူဝ်းၵႆႇ ပဵၼ်ၼမ်ႇပၢတ်ႈမင်ႇၵလႃႇ။ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼိုင်ႈၵေႃႈ တေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ မိူၼ်ၼင်ႇဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ၺႃးဝၼ်းတီႈ 9 လိူၼ်တီႈ 9 လိူၼ် 9 လွင်ႈပီႈၼွင်ႉတႆးထႅင်ႈ ဢလူဝ်းလူဝ်း ဢူဝ်ႈ ပၵေႃႈဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉၼေႃႈ။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၼိုင်ႈၸုမ်ႇ ႁဝ်းၵေႃႈတေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ် ယၵ်ႉတူၺ်းငဝ်းပႃး မၢၵ်ႇၶွၼ်ႇမၢၵ်ႇႁၢၼ်ၼၼ်ႉ ဢဝ်ဝႆႉၵၼ်ႇတေႃး ဢဝ်ဝႆႉဢၢပ်ႇ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇတီႈလႂ်ၵေႃႈ တူၺ်းႁႂ်ႈလီလီ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင် ၵမ်းတေမႃးသပ်းလႅင်းၼႄပၼ်ၶႃႈ။ မိူဝ်ႈၼႆႉဝၼ်းၸၼေႇ ဝၼ်းသဝ် ယွၼ်းလေႃႇမုၼ်တူၼ်ၸႂ် ၵႂၢမ်းပၢၼ်ၵဝ်ႇ ပၼ်ထႅင်ႈပုၵ်ႈၼိုင်ႈၶႃႈ။ ပီႈၼွင်ႉၽႃတႅၵ်ႇ ပီႈၼွင်ႉၼႃးၵွင်းမူး ပီႈၼွင်ႉမၵႃးယွၼ်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းႁူဝ်မိူင်း ပီႈၼွင်ႉတၢင်းၼိူဝ်လွႆတႆးလႅင်း ၶႂ်ႈထွမ်ႇယိၼ်းၵၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၼေႃႈ။ ၼမ်ႉၵႂၢမ်းၶွင်ၸၢႆးၽႃႉလင် ပီႈၼွင်ႉႁဝ်းၶႃႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈ တီႈၶႃႈ ပီႈၼွင်ႉ ၶုၼ်သူတေႃႇၵွင်း ၼၢင်းသူတေႃႇယဵၼ် လဵၵ်ႉယႂ်ႇယိင်းၸၢႆး ၶိင်းၼၢႆးၶုၼ်သိၼ် ၼၢင်းၶမ်း ႁဝ်းၶဝ် ၶုၵေႃႉတီႈၶႃႈ ၸွမ်းၼင်ႇၶေႃႈသင်ႇဢေႃးဝႃႇတ ၽြႃးပဵၼ်ၸဝ်ႈႁဝ်း ႁႂ်ႈယိပ်းမၼ်ႈၵၼ်ႈၵႅၼ်ႇ သိၼ်သီႇလႁႃႈသဵၼ်ႈ ဝႃႈၸိူင်ႉၼင်ႇၼႆ တီႈၶႃႈလႄႈ ၼင်ႇႁိုဝ် ၶုၼ်သိၼ်ၼၢင်းၶမ်းႁဝ်းၶဝ် ပေႃးတေဢမ်ႇပိူင်ႈလွၵ်းလၢႆး ယိပ်းမၼ်ႈၵၼ်ႈၵႅၼ်ႇၵႂႃႇၸွမ်း ၶေႃႈပူင်ၽြႃးပဵၼ်ၸဝ်ႈၼၼ်ႉလႄႈ ၵမ်းၼႆႉ ၶႃႈႁဝ်းၶဝ်သမ်ႉ တေၽွႆႈမၢၵ်ႇၽၢၵ်ႇတွၼ်ႈပၼ် ၶေႃႈၵႂၢမ်းဢၼ်ၸိုဝ်ႈႁွင်ႉဝႃႈ မုသႃႇဝႃႇတ မုသႃႇဝႃႇတ ဝႃႈၼၼ်တီႈၶႃႈ။ ႁူဝ်တီႈယိင်းၶဝ်တင်းလၢႆ ၸၢႆးၶဝ်တင်းၸိူဝ်း ၶိူဝ်းၵူၼ်းမုၼ်ၸူၼ်ယဝ်ႉ ၸင်ႇလႆႈမႃးပဵၼ် ႁႂ်ႈလႆႈတိုဝ်းၶၢမ်ႇသဵၼ်ႈသီႇလ ႁႃႈယိူင်ႈပႅင်ႇမျၢတ်ႈ ၵမ်ႇမၼ်ႇၵိုမ်းၵူၼ်းၼေႃႈ ယႃႇလိုမ်းဝူင်ႈတူၵ်းသဵၼ်ႈ။ ဢၼ်ၼႆႉမၼ်းသမ်ႉပဵၼ်သဵၼ်ႈသၢႆသိုပ်ႇၵူၼ်း ၵူၼ်းဝႃႈမၵ်းသူၼ် လႅင်ၸႂ်ႁဝ်း ပဵၼ်ၼႄၸႂ်ႁဝ်း။ ၸွမ်းၼင်ႇၶေႃႈသင်ႇ မုၵ်ႉသႃႇဝႃႇတ လီၸႃႉသွင်လွင်ႈ မေႃပႅတ်ႈထၢင်ႇလႅၼ်ၵဝ်ႇ။ တူၺ်းလူး တူၺ်းလူး သဝ်းမေႃလၵ်းၵႂၢမ်း ပိူင်ၽိတ်းၼႃႈၽၢႆ လၢႆလွင်ႈ လၢႆလွင်ႈ ၵွၵ်းၵေႃႈလၵ်းမွၵ်ႈ ႁူဝ်တႄႉၼေႃႈ။ သင်မႃးႁဵတ်းၵႅင်ႈ ဢုပ်ႇလၢတ်ႈဢိင်မႃး မေႃၼႃႇၵူတ်ႇငွၵ်း လတ်းၶွၵ်ႈ လိမ်ႇပိူၵ်ႇထူဝ်ႇ ၶိုဝ်းတွၼ်ႈမီးၼမ်ႉမီးတူဝ်။ ၶေႃႈယုမ်ႇဝႃႈ သွၵ်ႈၵေႃႈၼေႃႈ တၢင်းႁၢင်ႈႁဝ်းၼႆႉ ၵူၼ်းသိုဝ်ႈယွၼ်း ၼုင်ႈၶူဝ်ယဵပ်ႉၼႄ ပုၼ်ႈၶုၼ်လူင် တႄႉၶုၼ်လူင်။ သင်ဝႃႈ တူၺ်းၼႄ တူၺ်းၼႄ မေႃလၵ်းမေႃလိင်ႇ သိင်ႇသႅင်လွင်ႈငိုၼ်းလႄႈၶမ်း ၵေႃႈၼေႃႈ ပီႈၶမ်းၽေး ဢၵျႄးၶိုၵ်ႉၼၵ်း ယႂ်ႇၸႂ်တႄႉ မိူၼ်ယိူင်ႈဝူဝ်း ၵႂႃႇတိုဝ်ႉၽၢင်ယႃႈယုင်ႈ။ ဢေႃႈ ပေႃႈလုၵ်ႈသုမ်းယဵင်ႈၸွႆႈယဵင်ႈၵူမ်ႈ ၵေႃႈၼေႃႈ လၢတ်ႈႁူမ်ႈမႃးသႂ်ႇ ပၼ်ပိူၼ်ႈပီၼႆႉ ႁႃၵႃႈဢမ်ႇဢွင်ႇ ႁၢႆ 85600,000 ႁၢႆ 85600,000 ၼႆ။ သင်ဝႃႈၼႆၵေႃႈ ၸွမ်းဢဝ်မုၵ်ႉသႃႇဝႃႇတ ၽႂ်ၵေႃႈပေႃးဝႃႈ မေႃၸၢင်ႈၽၢင်လႅၼ်တႄႉၼႆ။ ပေႃးဝႃႈႁဝ်းပူၼ်ႉပႅၼ်တႄႉ ၼႆႉၼႆႉ ပေႃးႁဝ်းပူၼ်ႉပႅၼ်တႄႉ ၶွင်ၸၢတ်ႈၼိုၼ်း သမ်ႉၶိုၼ်ႈသၢပ်ႇၽေႃႇတႅၼ်း တႄႉၼႆႉ ၽေႃႇတႅၼ်း။ သင်ဝႃႈပၼ်ပဵၼ်သူပ်း ၵိူဝ်သူပ်းၵူႈ ၽူႈဢလၵ်ႉၵႂၢမ်းၵေႃႈၼေႃႈ ၶိုၼ်ႈၽၢင်မႃး ၵူၼ်းဢၵ်ႉၼၵ်ႉဢမ်ႇၵွင်ႈ ပၢႆသမ်ႉၽၢၼ်ႁဵၼ်းၵွပ်ႈၵႅၼ်ႇ။ သႅၼ်ၸႃႉၽႂ်လႆႈႁၼ်ၵေႃႈ ၶွင်ၵေႃႈပွမ်သူပ်းမႃးပၢၵ်ႇ ၼႄမႄႈမိုဝ်းယိုဝ်းၸူးၵၼ် ၼႄမႄႈမိုဝ်းၵေႃႈယိုဝ်းၸူးၵၼ် ပဵၼ်ပဵၼ်။ သင်ဝႃႈၼႆၵေႃႈ ပေႃးၽႂ်ၼႆ ပိတ်းမုၵ်ႉသႃႇဝႃႇတ ၽႂ်ၵေႃႈ ၸႂ်ထိုင်ၼိုၵ်းၸၼ်တႄႉလႆႈ။ ဢၼ်ၼႆႉ လီလႆႈထိင်းပႂ်ႉသိၼ် ၵူႈၵေႃႉၵူႈၵူၼ်း သဝ်းႁွၼ်ပၼ်မီး တႄႉၼေႃႈ ပၼ်မီး။ ၼႆႉၵွင်ၵႃႈတၵ်းလႆႈယူႇသႃႇ ဢၼႃႇၵၢတ်ႈၵၢင် ၵူႈၵူၼ်းၵူႈၼၢင်းႁွၼ် ၵူႈသမ်ႉတၵ်းမီးတီႈလင်ၸီႇ။ ဢေႃႈ ၸဝ်ႈၶွင်ႁူႉတၵ်းလႆႈမီးဢၵျူဝ်း ၵွၼ်ႇၼေႃႈ သတ်းတူဝ်ၵူဝ် လိူဝ်ၶိုၼ်ႈဝဵင်းသွမ် လိူဝ်ၶိုၼ်ႈဝဵင်းသွမ် ၼၼ်ႉၶႃႈ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ၼႆႉၼႄႇ ၵွပ်ႈၼႆ ၽယႃးၶျေႃးၵၼ် တႃႇၶုၼ်ႁူမ်ႈလွၼ်ႉၼၢင်း ဢွၼ်ၽွမ်ႉၵၼ်ပၼ်သီႇလမ် သိၼ်ႁႃႈပႃး ႁူႉတေလႆႈမီးသတၢင်ႇႁွမ် ၶွင်ႁူႉတေလႆႈမီးသတၢင်ႇႁွမ်။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ် ငဝ်းၼမ်ႉၸႂ် ၸေႇတၼႃႇ ၽိုၵ်းၸိၼ်ၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်းၵၼ် ၵူႈတီႈၵူႈတၢင်း လႆႈသျႄးပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈၼေႃႈ။ ၶေႃႈမုသႃႇဝႃႇတ တေဢဝ်ၼႆၵႂႃႇၼႃႈ ၵမ်ႇၽႃႇလေႃးၵ လိူတ်ႈမႆႈတၢၼ်ႈလႂ် ၶိုၼ်ႈယႂ်ႇတဵတ်ႈယဵၼ်တၢၼ်ႈလႂ် ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ် ၵူၼ်းလႂ် မၼ်ႈၵိုမ်းယူႇၼႂ်းသဵတ်ႈၸႃႇတြႃးၵျူဝ်းၸႃး ပႆၸွမ်းသဵၼ်ႈတၢင်း ပုတ်ႉထၵေႃးတမၽြႃးသေလႄႈ မီးပိင်ႇၺႃႇလီ မီးဝုတ်ႉၵၢမ်ႇတီႈလီ တၢင်းၶီၵေႃႈတေဢေႇ တၢင်းတႄႉတၢင်းလွင်ႈလႂ်ၵေႃႈ တေမၢၵ်ႈမီးလီပဵၼ်ၵႂႃႇၼႃႈ တေဢဝ်ၼႆၵႂႃႇၼႃႈ ၶႅၼ်းတေႃႈ သဵတ်ႈၸႃႇတြႃးပေႃႇမႃးၼႂ်း ၵႃႇယတူဝ်ၶိင်း တင်းယိင်းလႄႈၸၢႆး ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇ ပီႈၼွင်ႉၵဵင်းလၢဝ် မိူင်းငၢႆး ပီႈၼွင်ႉၼႃးဝၢႆ မိူင်းငၢႆး ၼႃးဝၢႆ မိူင်းၼႃႉ ပူႇၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇဝုၼ်ႇပုၼ်ႈၽွၼ်း တေတႆႈပႅတ်ႈၵၼ် ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 14 လႄႈ တႆႈဢဝ်ၶိုၼ်း ဝၼ်းၸၼေႇ ဝၼ်းသဝ် တီႈ 16 ၼေႃႈ။ ၵႂႃႇပူႇၸေႃႇလႆႈ တီႈမိူင်းငၢႆးၶႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်းၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် ပေႃႈလုၵ်ႈ ဢၼ်ၼႆႉၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃႇ ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈဢေႃႈ။ တၢင်းမိူင်းပၢဝ်ႉၶႃႈ ယူႇတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇ ၵႂႃႇတီႈပဵင်းလူင်ဢေႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်ႇသၢမ်ပူ ၵႂႃႇတီႈသၼ်ယွမ်ႇသၢမ်ပူၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းၵွင်းလူမ်းမႁႃႇထၢတ်ႈ ပီႈၼွင်ႉတၢင်းဝၢၼ်ႈပႃႇၽႆႇ ၸႃႇၸိူဝ်းၼႆႉ မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ ပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈလႄႇၼပ်ႉ ပိူၼ်ႈလႄႇၵၼ်ၼပ်ႉယမ် ပုၵ်ႉၸေႃႇၵူဝ်းၵႆႇတႆႈ ၵွပ်ႈပိူဝ်ႈဝႃႈ မီးတေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ဢႃႇၸရိယႃႇ ၵျုၵ်ႉမုၼ်းတႅမ်ႈလူင်း ၵျုၵ်ႉမုၼ်းပဝ်ႇလူင်း ၼႂ်းလႅမ်တဵၼ်းၼၼ်ႉ ၽူႈတီႈမီးၵဵဝ်ႇဢိူၼ်ႈၵဵဝ်ႇပိူဝ်ႉဝႃႈ ၵဵဝ်ႇဢမ်ႇလီ ၵဵဝ်ႇဢိူၼ်ႈၵဵဝ်ႇပိူဝ်ႉ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈ ၸတႃႇႁဝ်းဢမ်ႇလီ ၸတႃႇႁဝ်းဝေႃးမွင် တူၵ်းထွင်ဝၢၼ်ႈမိူင်းလႂ် ပဵၼ်ဢၼ်တူၵ်းယၢပ်ႇတူၵ်းၵိၼ်း ပဵၼ်ဢၼ်ဢိုၼ်ႇၵိၼ်တႃႁႃတႃဢိုပ်းတႃ ဢမ်ႇလႆႈၵိၼ်လႆႈၼုင်ႈလႆႈဝႆ မိူၼ်ၼင်ႇပိူၼ်ႈ ၸတႃႇဝႃႇသၼႃႇဢမ်ႇႁိူဝ်ႈႁိူင်း ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈ မွင်ၵေႃႈဢမ်ႇမီးသုၼ်ႇမီးလပ်း ဢမ်ႇမီးၸူၵ်ႈမီးလပ်းႁေပွၵ်ႈ ႁွမ်သိမ်းပီႈၸေးငိုၼ်းၶမ်းဢမ်ႇလႆႈ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈ မွင်ၵေႃႉၵေႃႈပဵၼ်ယေႃးၵႃႇၼႃႇ လွင်ႈဝူတ်ႈၵၢမ်ႇၵဝ်ႇ လႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်ႈမႃးၼႆလႄႈ လႆႈပဵၼ်ယေႃးၵႃႇ လွင်ႈဝူတ်ႈၵၢမ်ႇ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈ ယႃႈၵိၼ်ထူၼ်ႈ ႁူင်းယႃသေယုင်ႇ တီႈလႂ်လီၵႂႃႇမႃးသဵင်ႈ သြႃႇဝုၼ်ႇသြႃႇမႃႉ တီႈလႂ်ၶႅၼ်ႇလုမ်းလႃး ယႃမႃးၵူႈတီႈ ဢမ်ႇႁူင်ႈဢမ်ႇႁၢႆ ဢမ်ႇၶျေႃႉဢမ်ႇယွမ်ႈ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈၼႃႇ။ မိူၼ်ၼင်ႇလိူၼ်လပ်းတီႈတေထိုင်ၼႃႇ ပိူၼ်ႈတေတႆႈပႅတ်ႈၵၼ်တင်းၼမ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈပႃး မွင်ၵေႃႉပိူၼ်ႈၵေႃႈလႄႇတႆႈပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ပၼ်တူဝ်ၸဝ်ႈၵဝ်ႇ ပၼ်ပေႃႈပၼ်မႄႈ ပၼ်ပေႃႈထဝ်ႈမႄႈထဝ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉ တႆးသေလီတေႃႇၵၼ် ယူႇၵိၼ်ၸွမ်းၵၼ်မႃး တုၵ်ႉၶၵေႃႈႁူမ်ႈ ၶီႇမီႈၵေႃႈႁူမ်ႈ ၸၢမ်ၸွမ်းၵၼ်မႃး ပိူၼ်ႈၵေႃႈလႄႇၵၼ်တႆႈၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇလႄႈ ဢၼ်ႇတရႄႇၽီ ဢၼ်ႇတရႄႇၵူၼ်းၵေႃႈယဝ်ႉ ၼႂ်းၶူင်းၵၢင်ၵမ်ႇၽႃႇလေႃးၵ ဢၼ်ႇတရႄႇမၼ်းတေမႃးထိုင်တူဝ်ႁဝ်းမိူဝ်ႈလႂ် မၼ်းၸႂ်လႆႈၶိၼ်းလူး။ မွင်ၵေႃႉတိုၵ်ႉၵႂႃႇတႃႇပႆတၢင်း ၽေးၶဵၼ်ဢၼ်ႇတရႄႇမႃးၽႃႇပူပ်းသႂ်ႇ လႆႈသဵင်ႈၵၢမ်ႇသုတ်းမုၼ်ဝႃႈ တိုၵ်ႉႁဵတ်းၵၢၼ်ယူႇ ၶိတ်းတူၵ်းႁိူၼ်းၵႂႃႇပႅတ်ႈၵေႃႈမီး တိုၵ်ႉၼွၼ်းယူႇ မီးၽေးၶဵၼ်မႃးထိုင်ၵေႃႈမီး။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႇၵၼ်ပုၵ်ႉၸေႃႇၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈဝႆႉပၼ် တၢၼ်ႇလီတၢႆသဵင်ႈၵၢမ်ႇသုတ်းမုၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ်ၵေႃႈတေလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈတေဢမ်ႇလႆႈၸဵပ်းပၢၼ် ၵူၼ်းၵေႃႈတေလႆႈမီးၽွင်းယၢမ်း လႆႈၵိရိၵႄႈၶႆမူၼ်ႉမႄး တၢင်းပဵၼ်ၵူၼ်းသေလႄႈ လႆႈသၢင်ႈပႃႇရမီႇၼႂ်းပၢၼ်ၵူၼ်းၼၼ်ႉၼႃႇ။ ပိူၼ်ႈထိုင်လႄႇၵၼ်တႆႈၵႅတ်ႇၶႄႁႄႉၵင်ႈဝႆႉပၼ်ၶႃႈ။ ပၢႆပေႃးလႄႇၵၼ်ပုၵ်ႉၸေႃႇၵူဝ်းၵႆႇတႆႈ ႁႃတၢင်းမဵတ်ႉတႃႇ မႁႃႇမဵတ်ႉတႃႇဢၼ်ယႂ်ႇလူင် ၼႂ်းၶူင်းၵၢင်ၵမ်ႇၽႃႇလေႃးၵ ႁဵတ်းတၢင်းမၢၵ်ႈမီးၸီးပွႆးယေး ၼႃႈၵၢၼ်လွင်ႈလႂ်ၵေႃႈယဝ်ႉ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ၸဵမ်မၼ်းၵူၼ်းၽၢၼ် ၵူၼ်းမီးၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၼင်ႇႁိုဝ်ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း ႁဝ်းၵႃႉၶၢႆၶူဝ်းၵုၼ်ႇ ဢလူဝ်ႇလူဝ်ႇလူဝ်ႇ သႅင်ႁဝ်းၼႆႉ ႁူဝ်ၶိုၼ်ႈလႆႈ တိၼ်ၶိုၼ်ႈလႆႈ ပေႃးဢမ်ႇႁႅင်ႈႁေ ပွၵ်ႈပေႃးယမ်းယူႇတႃႇသေႇ ၵဝ်ၶဝ်ႈမႂ်းဢွၵ်ႇ ၵဝ်ဢွၵ်ႇမႂ်းၶဝ်ႈ ၵႃႉၶၢႆၶူဝ်းၵုၼ်ႇ ၵွပ်ႈပိူဝ်ႈဝႃႈ ပိူၼ်ႈမီးတၢင်းမဵတ်ႉတႃႇတေႃႇႁဝ်း ဢၢႆႁွမ်ဢၢႆႁိုၼ်း တၢင်းမဵတ်ႉတႃႇ မၼ်းပေႃႇမႃးၼႂ်းၵႃႇယတူဝ် ၶိင်းတၢင်ႇယိင်းလႄႈၸၢႆး တီႈလႆႈၵူဝ်းၵႆႇတႆႈ ပီႈလႄႈၼွင်ႉ ၼွင်ႉလႄႈပီႈ ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၼႄႇ ပေႃႈမႄႈလုၵ်ႈ ဢမ်ႇမီးတၢင်းမဵတ်ႉတႃႇတေႃႇၵၼ် ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႆႇတႆႈ ႁူမ်ႈႁွမ်းပွင်ၵၼ် လိူၼ်လပ်းပိူၼ်ႈတႆႈပႅတ်ႈ လိူၼ်မႂ်ႇပိူၼ်ႈတႆႈဢဝ် ပွင်လေႃးၵၼ်သေလႄႈ ၽူဝ်လႄႈမေး မေးလႄႈၽူဝ် တေထုၵ်ႇမေႃပေႃးၵႂၢမ်းၵၼ်ၵႂႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၵႂႃႇပဵၼ်ၶူၺ်ပဵၼ်ပႂ်ႉ မီးၶူၺ်မီးပႂ်ႉ မွင်ပွၵ်ႈမၼ်းမႃးသေႃႉသူၼ်းႁႂ်ႈၵူၼ်းၼႂ်းႁိူၼ်း ပီႈလႄႈၼွင်ႉ ၼွင်ႉလႄႈပီႈ တႅၵ်ႇယၢႆႈၵၼ်လူး မၢၵ်ႇမၼ်းလႄႈ မႂ်မၼ်းလႄႈ ၶမ်းမၼ်းမီးၼမ်ၼႃႇ ၵႃးမၼ်းမီးၵႃႈလၢႆလမ်း ၶမ်းမၼ်းမီးပဵၼ်တိူၵ်ႈ သူၼ်မၼ်းမီးႁူႉၵႃႈလၢႆတီႈ ၼႃးမၼ်းမီးႁူႉၵႃႈလၢႆတူင်ႈ ၶၢႆပၼ်လႄႈ ဢဝ်ငိုၼ်းမႃးပၼ်ႁဝ်းလႄႈ ႁဝ်းတေၵိၼ်တေလႄႇ ၼၼ်ႉလူး သေႃႉသူၼ်းႁႂ်ႈပိူၼ်ႈမေႃးမႄးၵၼ် ႁႂ်ႈလႆႈသုမ်းပိတ်ႉၸေး ပေႃးၺႃးၵူၼ်းၼင်ႇၼၼ်မႃး ပဵၼ်ၶူၺ်ပဵၼ်ပႂ်ႉ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႆႇဝႃႈ တၢင်းဝူၼ်ႉတီႈမၼ်းဝူၼ်ႉၽိတ်း ၼင်ႇႁိုဝ်မၼ်းတေလႆႈဝူၼ်ႉလီ တၢင်းၶီတီႈမၼ်းဢဝ်ၸွမ်းမႃး မႃးပဵၼ်ၶူၺ်ပဵၼ်ပႂ်ႉႁဝ်း ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေယၢတ်ႇ တၢင်းၽၢၼ်ၼၼ်ႉ တေၽၢတ်ႇသေလႄႈ ၼမ်ႉယၢတ်ႇၽွၼ်းလီ တီႈလႆႈႁဵတ်းဢၢင်ႈသၢင်ႈပွင်ၵႂႃႇ တေမီးတၢင်းမဵတ်ႉတႃႇတေႃႇၵၼ် ပိုၼ်ႉလႄႇၵၼ် ပုၵ်ႈၸေႃႇၵူဝ်းၵွႆႇၶႃႈ။ မွင်ၵေႃႉၵေႃႈ မီးတၢင်းႁတ်းႁၢၼ်ဢေႃႈ ပၢၼ်ပဵၼ်ၵူၼ်းၶႃႈ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵွႆႇ သူးတွင်းတိူင်ႇပၼ်ဝႃႈ ၵူၼ်းၵေႃႉၼႆႉၼေႃႈ မၼ်းပေႃးမီးတၢင်းႁတ်းႁၢၼ်ၼေႃႈ၊ ၵူၺ်းၼႃႇဝႃႈ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ၵိၼ်ဝူၺ်ႇၸၢႆႇဝူၺ်ႇတႄႉ ၶႅၼ်းၼႃႇ။ ၵူၺ်းၼႃႇ ပေႃးတၢင်းႁဵတ်းႁၢင်ႈသၢင်ႈပွင်ႁႅင်းတႄႉ မီးတၢင်းႁတ်းႁၢၼ် ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵွႆႇတႆႈပၼ်ဝႃႈ ၼင်ႇႁိုဝ်ၵူၼ်းၵေႃႉၼၼ်ႉ တေမီးတၢင်းႁတ်းႁၢၼ် တၢင်းဝူၼ်ႉ တၢင်းႁဵတ်း တၢင်းၵႂႃႇ တၢင်းႁဵတ်းႁၢင်ႈသၢင်ႈပွင် တႃႇလဵင်ႉတွင်ႉ တႃႇလဵင်ႉၼႃႈႁိူၼ်းတႃယေး တေႇဝတႃႇ သြႃႇသမႃး လူလွမ်လုမ်းလႃး တိုၵ်းသူၼ်းၸႂ် တိူဝ်ႉၸႂ်ပၼ် ၽူႈမီးၼႃႇမ ၸိုဝ်ႈသဵင်တႅမ်ႈသႂ်ႇ တီႈလႅမ်တဵၼ်းလႆႈ ၵူဝ်းၵွႆႇတႆႈ။ ယႃႇပေလိုမ်းၼေႃႈ ဝၼ်းထီႉ 14 ပႃးၵၼ်တႆႈပႅတ်ႈသေလႄႈ ဝၼ်းၸၼေႇ ဝၼ်းသဝ် ထီႉ 16 ႁႂ်ႈလႆႈတႆႈဢဝ်ၶိုၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ သၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီး ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်ယူႇတီႈၼႃႈသႅင်ႇၼၼ်ႉဢေႃႈ။ ပေႃးယူႇတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉၶႃႈၼေႃႈ ပွၵ်ႉမူႇတီႈ 18 ၵႂႃႇၼႂ်းဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ယဝ်ႉ ၶဝ်ႈၵႂႃႇၼႂ်းသဵၼ်ႈတၢင်းသၢမ်သွႆး သၢမ်ၵိဝ်ႇသၢမ်ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်ယူႇတီႈၼႃႈသႅင်ႇၶႃႈ။ မႄႈသူၺ် လွႆဝႃးဝီး လွႆၸၢင်ႉ ၵႂႃႇတီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းၵဵင်းႁၢႆးၶႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 10 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉတႆးႁဝ်း တေပဵၼ်လိူၼ် 9 လွင်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈၵေႃႈ မီးပဵၼ်မွင်မဵဝ်း။ ၵူၺ်းၼႃႇ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်းၶႃႈ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆ တၢင်းၼမ်ႉတၢင်းႁိူဝ်းၶႃႈဢေႃႈ။ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းၶႃႈ ဢမ်ႇလီတေၸႃႉၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်းၶႃႈဢေႃႈ။ ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉပႃး ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃႉတေသိုဝ်ႉမႃမႃးလဵင်ႉ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း မိူဝ်ႈၽုၵ်ႈပိူၼ်ႈလႆႈလိုဝ်ႈၵၢၼ် တေၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉတႆႈဢဝ်ၸူၵ်ႈဢဝ်လၢပ်ႈ မႃးဝႆႉတႆႈပႅတ်ႈလိူၼ်လပ်း မႃးဝႆႉတႆႈဢဝ်ၼႂ်းလိူၼ်မႂ်ႇ ၵႂႃႇပုၵ်ႈၸေႃႇလႆႈတီႈလဵဝ်ၼေႃႈ။ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ဢႃးၵူဝ်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တၢင်းဝဵင်းၶုၼ်ယူမ်းၶႃႈဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ယဝ်ႉၵေႃႈ တီႈၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ၶၢမ်ႈၶူဝ် ငွၵ်းၶႂႃၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းဢေႃႈ။ ယဝ်ႉၵေႃႈ တၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၵေႃႈ ဢႃးၵူဝ်းၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႇယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ယူႇတၢင်းႁၢင်လူင်ၼေႃႈ မိူဝ်ႈၽုၵ်ႈ လႆႈလိုဝ်ႈၵၢၼ် တေၵႂႃႇပုၵ်ႉၸေႃႇတီႈဝဵင်းၵုမ်ၵၢမ် လႆႈဢေႃႈ။ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းထူၵ်ႈၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ တၼ်းတၼ်းယႃႇယႃႇ ႁဵတ်းလႆႈမိူဝ်ႈၽုၵ်ႈၼၼ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း လွင်ႈၽုၵ်ႇလွင်ႈသွမ်ႈ ဢဝ်ႁူဝ် တီႈယူႇၼႂ်းလိၼ်ထူဝ်ႇလိၼ်ၶိင် ဢႃႇလူး လႆႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ ႁႆႈၵွင်ႁႆႈမွင်း ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃးလႄႈ ၸဝ်ႈဝၢၼ်ႈၸဝ်ႈမိူင်း တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵတ်ႈတိမ်ႇမိုတ်ႈ ၼဵပ်ႉမိုဝ်းလႆႈၶႃႈ။ ဢမျၢတ်ႈၼမ်ႉတွၼ်း မီးမွၵ်ႈ 70-80 ဢမ်ႇပူၼ်ႉပၢၵ်ႇ ပဵၼ်ၼင်ႇၼႆၼေႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်ဢင်ႇၵႃႇတီႈ 12 ၶႃႈ။ တႆးပႅတ်ႈၵေႃႈ ပဵၼ်ဝၼ်းၵျႃႇသပတေး ဝၼ်းၽတ်းတီႈ 14၊ တႆးဢဝ်ၶိုၼ်း ပဵၼ်ဝၼ်းၸၼေႇ ဝၼ်းသဝ်တီႈ 16 လိူၼ် 10 မႂ်ႇ 2 ၶမ်ႈ။ ပီႈၼွင်ႉတၢင်းမိူင်းတႆးၵေႃႈ ယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉဢွၼ်တၢင်းၼေႃႈ။ ပီႈၼွင်ႉလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉလၢင်းၶိူဝ်း ၼမ်ႉၸၢင် မွၵ်ႇမႆႇ မႃးတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈၵေႃႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ပီႈၼွင်ႉႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ်ၵေႃႈ ၶႅၼ်းတေႃႈၵႂႃႇပုၵ်ႉၸေႃႇၶွင်တႄႉတႄႉ ၽိတ်ႈပၢင်းၶွင်တႄႉတႄႉ မႃးၵူဝ်းၵွႆႇတႆႈ ဢမျၢတ်ႈၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ တီႈႁဝ်းလႆႈယွၼ်းသူးတွင်းတိူင်ႇ တဵမ်လႆႈၽိတ်ႈၽြႃးတြႃးသင်ႇၶႃႇ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်တွၼ်းတၢင်းႁဵတ်းတၢင်းသၢင်ႈ ပွင်ၵႅမ်မႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇ ပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈႁူပ်ႉထူပ်းထိုၵ်ႇငၢင်ႈ ၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး တဵမ်ထူၼ်ႈ ၸေႉၸုင်ႇ ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။